ဢပုမ်ႇ ၼမ်ႉမဝ်းၶႃႈမေးၵႂၢႆး။ မိူဝ်ႈပွၵ်ႈၼိုင်ႈ ႁိုင်မႃးယဝ်ႉ မီးမူႇဝၢၼ်ႈတီႈၼိုင်ႈ မီးၸၢႆးၼုမ်ႇ ႁၢင်ႈၽၢင်ႁၢင်ႈလီၵေႃႉၼိုင်ႈ ယူႇၸွမ်းၵူၼ်းၼႂ်းၼႃႈႁိူၼ်းမၼ်းၸၢႆး။ ၼႃႈႁိူၼ်းၶဝ်မီးပေႃႈမႄႈလႄႈ ၼွင်ႉယိင်းသၢဝ်မၼ်း။ ၸိုဝ်ႈမၼ်းၸၢႆးႁွင်ႉဝႃႈ ၸၢႆးထိူတ်ႉ ပဵၼ်မၢဝ်ႇဢၼ်ႁၢင်ႈလီသေပိူၼ်ႈ ၼႂ်းဝၢၼ်ႈၶဝ်ၼၼ်ႉယဝ်ႉ။ မၼ်းမီးဢၵျၢင်ႉၸၢင်ႈယဝ်ႉၸၢင်ႈယွၵ်ႇ လၢတ်ႈတေႃႇပိူၼ်ႈၵေႃႈမေႃလၢတ်ႈၼႃႇ။ ၵူၺ်းမီးလွင်ႈလဵဝ်တီႈမၼ်းဢမ်ႇလီ မၼ်းၸၢႆးၵျိူၵ်ႈၵိၼ်လဝ်ႈမဝ်းယူႇသေႇသေႇ။ ပေႃးမဝ်းလဝ်ႈယဝ်ႉ ၵႆႉလႄႇလၢတ်ႈယဝ်ႉယွၵ်ႇသၢဝ်လဵၼ်ႈ ႁဵတ်းၼၼ်ယူႇတႃႇသေႇ။ သၢဝ်သၢဝ်ၵေႃႈ မဝ်းၸွမ်းၵႂၢမ်းလၢတ်ႈမၼ်းၼမ်ၼႃႇ။ ၵေႃႉပဵၼ်ၼၢင်းၽႅင်း လၵ်ႉႁၵ်ႉၸၢႆးထိူတ်ႉမႃးႁိုင်။ မၼ်းၼၢင်းၶႂ်ႈလႆႈၸၢႆးထိူတ်ႉမႃးပဵၼ်ၽူဝ်မၼ်းၼၢင်း ၵူၺ်းၵႃႈ ဢမ်ႇပႆႇမီးတိုဝ်ႉတၢင်းသေပွၵ်ႈ။ ယူႇမႃးဝၼ်းၼိုင်ႈ ၸၢႆးထိူတ်ႉလႆႈဢွၵ်ႇၵႂႃႇလႄႇပွႆးတၢင်ႇမူႇဝၢၼ်ႈ ၸွမ်းဢူၺ်းၵေႃႉမၼ်းၸၢႆး။ မၼ်းလၢတ်ႈတီႈဢူၺ်းၵေႃႉဝႃႈ မိူဝ်ႈၼႆႉၵဝ်ဢမ်ႇၵိၼ်လဝ်ႈၼႃႈ၊ ယႃႇပေမႃးၸူဝ်းၵဝ်ၵိၼ်ၸွမ်းသူၼႃႈ။ မီးတႆးၵေႃႉမၼ်းၸၢႆးၵေႃႉၼိုင်ႈ ၵေႃႈလၢတ်ႈယွၵ်ႇမၼ်းဝႃႈ မႂ်းၵေႃႈႁူႉၸၵ်းဝၼ်းသိၼ်ဝၼ်းၵျွင်းႁေၵွၼ်ႇႁႃႉ။ မိူဝ်ႈၶဝ်တိုၵ်ႉလၢတ်ႈယွၵ်ႇၵၼ်လဵၼ်ႈယူႇၼၼ်ႉ ၵေႃႈမီးသၢဝ်ႁၢင်ႈလီၽႅတ်ႈမႃး ႁဵတ်းႁႂ်ႈၸၢႆးထိူတ်ႉလႄႈတင်းဢူၺ်းၵေႃႉမၼ်း ဢွၼ်ၵၼ်ဢၢမ်းတၢင်းႁၢင်ႈလီၶွင်မၼ်းၼၢင်း။ ၸၢႆးထိူတ်ႉၸွမ်းတူၺ်းပေႃးဢမ်ႇၽၢတ်ႇသၢႆတႃ။ သၢဝ်ၵေႃႉၼၼ်ႉၵေႃႈ လီဢၢႆၶဝ်သေ ၸၢႆးထိူတ်ႉလၢတ်ႈတီႈတႆးၵေႃႉမၼ်းဝႃႈ ႁေး ႁေး ၵေႃႉၼႆႉၵဝ်မၢႆဝႆႉၼႃႈ၊ သူယႃႇဝူၼ်ႉ သူယႃႇဝူၼ်ႉ။ တင်းယဝ်ႉတင်းယွၵ်ႇ ၵူၼ်းႁၢင်ႈလီ သူၸိုဝ်ႈသင်လႃႇ။ သၢဝ်ႁၢင်ႈလီၵေႃႉၼၼ်ႉ တွပ်ႇမၼ်းၸၢႆးသေ ၶႃႈၸိုဝ်ႈယူင်းၶႃႈ၊ ၼွင်ႉယူင်းပေႉႁၢင်ႈလီၼေႃႈ၊ ႁၢင်ႈလီပေႃးတၢၼ်ႇၼၢင်းၽီလူင်းတႄႇ တႄႇဢဝ်ၼၼ်ႉမႃး။ မၼ်းၸၢႆးလႄႈၼၢင်းယူင်းၵေႃႈ မီးၸႂ်တေႃႇၵၼ်သေ ၸင်ႇလႆႈမၼ်ႈၵၼ်ဝႃႈ တေၵိၼ်ၶႅၵ်ႇၵၼ်ၼႆယဝ်ႉ။ ၼၢင်းယူင်းပဵၼ်လုၵ်ႈၵူၼ်းမီး ပေႃႈၶဝ်တႄႉဢမ်ႇႁၼ်ထိုင်ၸွမ်း လုၵ်ႈသၢဝ်ၵေႃႉလဵဝ်တီႈမၼ်းမီး တေၵႂႃႇတႄႇၸွမ်းၵူၼ်းဝၢၼ်ႈၼွၵ်ႈၶွၵ်ႈၼႃး။ ပေႃႈၶဝ်ဢမ်ႇၽွမ်ႉ ၼၢင်းယူင်းၵေႃႈဢမ်ႇယွမ်း ပေႃႈၶဝ်ၸင်ႇလိုပ်ႈမၼ်းဢွၵ်ႇႁိူၼ်းသေ ဝႃႈတတ်းၶၢတ်ႇလွင်ႈပဵၼ်ပေႃႈလုၵ်ႈၵၼ်ၼႆယဝ်ႉ။ တႄႇဢဝ်ၼၼ်ႉမႃး ၼၢင်းယူင်းၵေႃႈ ပၢႆႈမႃးယူႇၸွမ်းၸၢႆးထိူတ်ႉတီႈႁိူၼ်းၶဝ်သေ ပေႃႈမႄႈၸၢႆးထိူတ်ႉၵေႃႈ ၸတ်းပွႆးပၢင်ၶႅၵ်ႇဢွၼ်ႇလဵၵ်ႉလဵၵ်ႉပၼ်ၶႃသေ ၶၢဝ်ႇပွႆးပၢင်ၶႅၵ်ႇၸၢႆးထိူတ်ႉ ၵေႃႈလႆႈၸွတ်ႇၵႂႃႇထိုင်ႁူၼၢင်းၽႅင်း တီႈလၵ်ႉႁၵ်ႉၸၢႆးထိူတ်ႉမႃးႁိုင်ယဝ်ႉၼၼ်ႉ။ မၼ်းတိူဝ်ႉၸႂ်ႁွင်ႉႁႆႈ ၵိၼ်ဢမ်ႇလႆႈၼွၼ်းဢမ်ႇလပ်း ပေႃးၶႂ်ႈယွင်ႇၵႂႃႇၵေႃႈမီး။ ဝၢႆးသေၸၢႆးထိူတ်ႉလႄႈၼၢင်းယူင်းလႆႈတႄႇပၢင်ၶႅၵ်ႇၵၼ်ယဝ်ႉ ၶဝ်တင်းသွင်ၵေႃႈယူႇၸွမ်းၵၼ်ၼင်ႇမီးတၢင်းသိူဝ်း။ ၼၢင်းယူင်းၵေႃႈၸွႆႈၵၢၼ်ႁိူၼ်းၵၢၼ်ယေးၼင်ႇတဵမ်တီႈ။ ထိုင်ဝႃႈၼၢင်းတေဢမ်ႇယၢမ်ႈႁဵတ်းမႃးသေတႃႉ မၼ်းၼၢင်းၵေႃႈဢမ်ႇပွင်ႉဢမ်ႇၶၢင်းသေဢိတ်း။ ဢမ်ႇဝႃႈၵၢၼ်သူၼ်ၵၢၼ်ၼႃး ပဵၼ်လုၵ်ႈပႂ်ႉတီႈလီ တႃႇၼႃႈႁိူၼ်းၶဝ်တႄႉတႄႉ။ ၸၢႆးထိူတ်ႉတႄႉ ပေႃးလုၵ်ႉၵၢၼ်မႃးယဝ်ႉ ၵႂႃႇၵိၼ်လဝ်ႈၸွမ်းမူႇၵေႃႉမၼ်းယူႇတႃႇသေႇ ပွႆႇႁႂ်ႈၼၢင်းယူင်းယူႇၵေႃႉလဵဝ်ႁဵတ်းၼၼ်တိၵ်း။ 1 လိူၼ်ပူၼ်ႉၵႂႃႇ ဝၢႆးသေႁဵတ်းႁႆႈႁဵတ်းၼႃးယဝ်ႉ ၸၢႆးထိူတ်ႉၵေႃႈ တဵမ်တူဝ်တေၵႂႃႇၵိၼ်လဝ်ႈ။ ပေႃႈမႄႈၶဝ်ၵေႃႈ ၼႅတ်ႈလၢတ်ႈလုၵ်ႈၸၢႆးၶဝ်ဝႃႈ ဢၢႆႈထိူတ်ႉဢိူၺ်း မႂ်းယွမ်းၽွင်ႈ လဝ်ႈမႂ်းၼၼ်ႉ မိူဝ်ႈလဵဝ်မႂ်းဢမ်ႇလႆႈယူႇတူဝ်ၵေႃႉလဵဝ်ယဝ်ႉၼႃႇ။ မႂ်းမီးမေးယဝ်ႉ ယူႇႁိူၼ်းတူၺ်းထိုင်မေးမႂ်းၽွင်ႈ။ မၼ်းၼၢင်းၵၢၼ်ႉႁွပ်ႇၽႃႈႁွပ်ႇၶူဝ်းမႃးယူႇၸွမ်းမႂ်း ၶိုၼ်းတူၺ်းလၢႆးႁဵတ်းမႂ်းလေႃႇ။ ၸၢႆးထိူတ်ႉၵေႃႈ တွပ်ႇၵႂႃႇၶိုၼ်းဝႃႈ ဢႃးလူဝ်း မေးၶႃႈတမ်းႁၼ်ဝႃႈၼၼ်။ ဝႃႈၼၼ်ယဝ်ႉၵေႃႈ လူင်းႁိူၼ်းၵႂႃႇ။ ၽိူဝ်ႇၵမ်းၼၼ်ႉ ၼၢင်းယူင်းၵေႃႈ လႆႈငိၼ်းၵူႈလွင်ႈတီႈၶဝ်ဢုပ်ႇၵၼ်ၼၼ်ႉ ၼမ်ႉတႃဢွၼ်ႇမၼ်းၼၢင်းၵေႃႈ လႆတူၵ်းမႃးၵမ်းလဵဝ်။ ထိုင်တေမိူၼ်ၼၼ် မၼ်းၼၢင်းၵေႃႈ တူၺ်းထိုင်ၵေႃႉပဵၼ်ၽူဝ်လႄႈ ၼႃႈႁိူၼ်းၶဝ်ပဵၼ်ဢၼ်လီ။ ၽူဝ်မၼ်းမဝ်းမႃးၵူႈၶိုၼ်းသေတႃႉ ၵူၺ်းၵႃႈမၼ်းၵေႃႈ ယင်းမွၵ်ႇႁၵ်ႉၽူဝ်မၼ်းၵွၼ်ႇတေၼွၼ်းၵူႈၶိုၼ်း။ မႃးထိုင်ၼၢင်းၽႅင်း တီႈလၵ်ႉႁၵ်ႉၸၢႆးထိူတ်ႉ မိူဝ်ႈႁၼ်ၸၢႆးထိူတ်ႉမႃးၵိၼ်လဝ်ႈၵူႈဝၼ်း မၼ်းၵေႃႈဝူၼ်ႉႁႃလွၵ်းလၢႆး တႃႇတေပဵၼ်မေးၸၢႆးထိူတ်ႉႁႂ်ႈလႆႈ။ မိူဝ်ႈၸၢႆးထိူတ်ႉမဝ်းဢမ်ႇႁူႉတူဝ်ယဝ်ႉ မၼ်းၼၢင်းၸင်ႇၸႂ်ႁဵတ်းၵႅင်ႈမႃးသူင်ႇၸၢႆးထိူတ်ႉတီႈႁိူၼ်း လႄႈၵႆႉမႃးလႄႇမႃးၸႂ်း ႁဵတ်းၼၼ်ၵေႃႈ မၼ်းဢမ်ႇလႆႈလွင်ႈတၢင်း။ မၼ်းၸင်ႇမိူဝ်းလၢတ်ႈၼႄပေႃႈမၼ်း။ ပေႃႈမၼ်းပဵၼ်မေႃၽီမေႃမုၼ်းၵႃႇထႃႇၸိူဝ်းၼႆႉ။ မၼ်းၼၢင်းလၢတ်ႈၼႄပေႃႈၶဝ်ဝႃႈ ပေႃႈၶႃႈ ၶႃႈၶႂ်ႈႁႂ်ႈမေးပီႈထိူတ်ႉတၢႆ ၸွႆႈႁဵတ်းၵႃႇထႃႇၸုၼ်းပၼ်ၶႃႈ။ ၶႃႈယိူၼ်ႉဢမ်ႇလႆႈယဝ်ႉ။ ပေႃႈၶဝ်ၵေႃႈဢီးလူမၼ်းၼၢင်းသေ ၸင်ႇဢဝ်တဝ်ႈဢီႈယႃႈလဵၵ်ႉလဵၵ်ႉပၼ်မၼ်း ႁႂ်ႈဢဝ်ၵႂႃႇထွၵ်ႇသႂ်ႇၼႂ်းၼမ်ႉၼၢင်းယူင်း ႁႂ်ႈမၼ်းၵိၼ် မၼ်းၵေႃႈတေႁၢႆၵႂႃႇၼႂ်းလူၵ်ႈၼႆႉၵူၺ်း။ မၼ်းၼၢင်းၵေႃႈႁပ်ႉဢဝ်တဝ်ႈဢီႈယႃႈၼၼ်ႉမႃး။ မၼ်းၵေႃႈဢမ်ႇႁူႉဝႃႈ ယႃႈယႃၼႂ်းတဝ်ႈၼၼ်ႉပဵၼ်ဢီႈယႃႈသင်။ ဝၼ်းၼိုင်ႈ ၼၢင်းယူင်းလႄႈၼွင်ႉယိင်းၸၢႆးထိူတ်ႉ ဢွၵ်ႇၵႂႃႇဢဝ်ယိူဝ်ႈယႃပႅတ်ႈၸွမ်းၵၼ်သွင်ၵေႃႉ။ ဝၼ်းၼၼ်ႉ လႅတ်ႇၵေႃႈမႆႈႁႅင်းၼႃႇ ႁဵတ်းႁႂ်ႈၶႃၵမ်းၵမ်းတွင်ႉမႆႈၼမ်ႉၼႃႇလႄႈ ၼမ်ႉၶႃမူတ်းသေ မၼ်းၸင်ႇလၢတ်ႈတီႈၼွင်ႉယိင်းမၼ်းဝႃႈ ပႂ်ႉၼႆႈၵမ်းၼႃႈ ပီႈတေၵႂႃႇႁႃတဵၵ်းၼမ်ႉမႃး။ ၽွင်းၼၼ်ႉ ၼၢင်းၽႅင်းၵေႃႈမႃးလၵ်ႉၶျွင်းတူၺ်း မိူဝ်ႈမၼ်းၼၢင်းတေၵႂႃႇ ယဝ်ႉၵေႃႈၸင်ႇလၵ်ႉလႅၼ်ႈၵႂႃႇၸွမ်းတၢင်းလင်ၼၢင်းယူင်း ပႃးတင်းမူၵ်ႇမႆႉသႂ်ႇၼမ်ႉသေ မူၵ်ႇၼမ်ႉမၼ်းၼၢင်းသႂ်ႇဝႆႉဢီႈယႃ တီႈမၼ်းလႆႈမႃးတီႈပေႃႈၶဝ်ၼၼ်ႉ။ ၽွင်းမိူဝ်ႈၼၢင်းယူင်းဢမ်ႇတၼ်းႁူႉတူဝ်ၼၼ်ႉ မၼ်းလၵ်ႉဢဝ်မူၵ်ႇမႆႉမၼ်း ၵႂႃႇလၵ်ႉလႅၵ်ႈမူၵ်ႇမႆႉၼၢင်းယူင်း ယဝ်ႉယဝ်ႉၸင်ႇၶိုၼ်းလႅၼ်ႈၵႂႃႇမႅပ်ႇဝႆႉ။ ၼၢင်းယူင်းတွင်ႉမႆႈၼမ်ႉၼႃႇသေ ၸင်ႇယိပ်းမူၵ်ႇၼမ်ႉၼၼ်ႉမႃးတူၼ်ၵိၼ်ၵမ်းလဵဝ်။ မၼ်းၼၢင်းၵိၼ်ၶဝ်ႈၵႂႃႇယဝ်ႉၵေႃႈ ၶူမ်းၶူမ်းၶၢႆးၶၢႆးသေ ယဵၼ်းပဵၼ်ၵႂၢႆးမႄႈတူဝ်ၼိုင်ႈ။ မၼ်းၼၢင်းၵေႃႈႁွင်ႉႁႆႈတိူဝ်ႉၸႂ်ၼႃႇ။ ၼၢင်းၽႅင်းတီႈလၵ်ႉတူၺ်းၼၢင်းယူင်းၼၼ်ႉၵေႃႈ ႁၼ်သေတူၵ်းၸႂ်လူင်ၵႂႃႇ။ မၼ်းၼၢင်းၼႅတ်ႈပွၵ်ႈမိူဝ်းၵမ်းလဵဝ် ၵေႃႈပဵၼ်ၼွင်ႉယိင်းၸၢႆးထိူတ်ႉ ပႂ်ႉတၢင်းႁိုင် ဢမ်ႇႁၼ်ပီႈပႂ်ႉမႃးလႄႈ ၸင်ႇလႆႈဢွၵ်ႇၵႂႃႇၶႂ်ႈပီႈပႂ်ႉၶဝ်။ မိူဝ်ႈၵႂႃႇထိုင်ၵေႃႈ လႆႈႁၼ်မႅၼ်ႈၽွင်းပီႈပႂ်ႉၶဝ် ယဵၼ်းပဵၼ်ၵႂၢႆးလီလီ။ ၼွင်ႉသၢဝ်ၸၢႆးထိူတ်ႉ တင်းႁွင်ႉတင်းပွင်ႉဢွၵ်ႇမႃးဝႃႈ ပီႈယူင်းပဵၼ်သင်လႄႈပဵၼ်ၸိူင်ႉၼႆ။ ၵႂၢႆးတူဝ်ၼၼ်ႉၵေႃႈ ၸုၵ်းတီႈၼၼ်ႈသေ တိူဝ်ႉၸႂ်ႁွင်ႉႁႆႈၶၢင်းယူႇၼႂ်းၸႂ်မၼ်းႁဵတ်းၼၼ်။ ၼွင်ႉယိင်းၸၢႆးထိူတ်ႉၵေႃႈ ၸုင်ဢဝ်ၵႂၢႆးတူဝ်ၼၼ်ႉသေ ပွၵ်ႈမိူဝ်းႁိူၼ်းၸွမ်းမၼ်းၶိုၼ်း။ ပေႃးမိူဝ်းထိုင်ႁိူၼ်း ၼွင်ႉယိင်းၸၢႆးထိူတ်ႉၵေႃႈ လႆႈလၢတ်ႈၼႄၵူႈၸိူဝ်ႉၵူႈလွင်ႈ တီႈပေႃႇပဵၼ်မႃး တီႈမၼ်းၼၢင်းပဵၼ်ၸိူင်ႉၼႆ။ ၸၢႆးထိူတ်ႉထိုင်ယွမ်းႁပ်ႉဢမ်ႇလႆႈ တီႈမေးမၼ်းလႆႈယဵၼ်းပဵၼ်ၵႂၢႆး မၼ်းၸၢႆးမိူၼ်ၵူၼ်းဢမ်ႇမီးသတိ။ မိူဝ်ႈၽွင်းၸိူင်ႉၼၼ် ၼၢင်းၽႅင်းၵေႃႈ ႁၼ်ၸၢႆးထိူတ်ႉယိပ်းတင်းဢွမ်လဝ်ႈသေ မဝ်းတႂ်ႈမဝ်းၼိူဝ်ယူႇႁဵတ်းၼၼ်တိၵ်း ၸင်ႇလႆႈၵႂႃႇၶျေႃးမၼ်းၸၢႆး။ မၼ်းၸၢႆးမဝ်းတႃလၢႆးသေ တူၺ်းၼၢင်းၽႅင်းပဵၼ်ႁၢင်ႈမေးမၼ်းလႄႈ ၽႅၼ်ၵၢၼ်ၼၢင်းၽႅင်းၵေႃႈ ပဵၼ်ဢၼ်ၶႅမ်ႉလႅပ်ႈသေ ၵမ်းလိုၼ်း ၼၢင်းၽႅင်းၵေႃႈ လႆႈၸွမ်းၼင်ႇဢၼ်မၼ်းၶႂ်ႈလႆႈ။ တင်းသွင်ၼွၼ်းၸွမ်းၵၼ်ယဝ်ႉသေ ၼၢင်းယူင်းတီႈပဵၼ်ၵႂၢႆးၼၼ်ႉတႄႉ ပႂ်ႉမွင်းၽူဝ်မၼ်းတေပွၵ်ႈမႃးႁိူၼ်းယူႇႁဵတ်းၼၼ်။ ၵူၺ်းၵႃႈ ဢမ်ႇႁၼ်တၢင်းမၼ်းၸၢႆးတေပွၵ်ႈမႃး။ ၵၢင်ၼႂ်ၸဝ်ႉမိူင်းလႅင်းမႃး ၸၢႆးထိူတ်ႉၵေႃႈ လႆႈဢွၼ်ၼၢင်းၽႅင်းမႃးယူႇၸွမ်းၼႂ်းႁိူၼ်းၶဝ် တင်းလၢတ်ႈထႅင်ႈဝႃႈ ၼၢင်းၽႅင်းမၼ်းလႆႈပဵၼ်မေးၶႃႈယဝ်ႉ။ မႄႈၶဝ်လႆႈငိၼ်းၸိူင်ႉၼၼ်ၵေႃႈ လၢတ်ႈဢွၵ်ႇၵႂႃႇလူၺ်ႈလွင်ႈၸႂ်ၸင်းမၼ်းသေဝႃႈ မၼ်းၼၢင်းပဵၼ်ၵႂၢႆးယဝ်ႉၼၼ်ႉ ၶႃႈဢမ်ႇဢဝ်ၵႂၢႆးမႃးပဵၼ်မေးလေႃႇ။ ၵူၼ်းႁႄႉၵႂၢႆး မၼ်းတေယူႇလႆႈၸွမ်းၵၼ်ၸိူင်ႉႁိုဝ်။ ဢမ်ႇႁူႉဝႃႈမၼ်းၵႂႃႇႁဵတ်းၽိတ်းသင်မႃး ၸင်ႇလႆႈပဵၼ်ၸိူင်ႉၼႆ။ ၽႂ်တေဢဝ်ၵႂၢႆးတူဝ်ၼႆႉ ၵႂႃႇၶႃႈၵႂႃႇႁႅမ်ၵေႃႈ ဢဝ်ၵႂႃႇလႃႈ။ ၼၢင်းၵႂၢႆးတီႈၸုၵ်းယူႇတီႈၼၼ်ႈၵေႃႈ လႆႈငိၼ်းၵူႈလွင်ႈႁၼ်ၵူႈလွင်ႈသေ လႄႈတင်းတိူဝ်ႉဢူၵ်းတိူဝ်ႉၸႂ်မၼ်းယူႇႁဵတ်းၼၼ်ၵူၺ်း။ တီႈလႆႈႁၼ်ၵေႃႉႁၵ်ႉမၼ်း လၢတ်ႈၵႂၢမ်းၸိူင်ႉၼႆဢွၵ်ႇမႃး။ ၶၢဝ်းယၢမ်းပူၼ်ႉၵႂႃႇဢမ်ႇႁိုင် ၶၢဝ်ႇၼၢင်းယူင်းလၢႆႈႁၢင်ႈပဵၼ်ၵႂၢႆးၼၼ်ႉၵေႃႈ ထုၵ်ႇဢုပ်ႇလၢတ်ႈၵၼ်ပဵၼ်ဢၼ်လိုဝ်းလင်ဝႆႉ ၼႂ်းမူႇဝၢၼ်ႈၶဝ်ၸိူဝ်းၼၼ်ႉ။ ၵူၼ်းဝၢၼ်ႈငိၼ်းယဝ်ႉ ဢမ်ႇပဵင်းပေႃးၸႂ်ၵၼ် ၸင်ႇၸူဝ်းဢွၼ်ၵၼ်မိူဝ်းတီႈႁိူၼ်းၸၢႆးထိူတ်ႉၶဝ်။ ၵူၼ်းယဵၼ်းပဵၼ်ၵႂၢႆး ပွင်ႇဝႃႈမၼ်းၼၢင်းၵႂႃႇႁဵတ်းလွင်ႈဢမ်ႇလီမႃးဢိူဝ်ႈၼၼ်ႉ ၽီၸင်ႇသင်ႇသွၼ်မၼ်းဢိူဝ်ႈၼၼ်ႉ ႁဝ်းတေပွႆႇဝႆႉဢမ်ႇလႆႈ။ မၼ်းပဵၼ်ဢၼ်ၵဵဝ်ႇဢူၼ်ႈလူင်ဝၢၼ်ႈမိူင်းႁဝ်းဢိူဝ်ႈၼၼ်ႉ လူဝ်ႇၶႃႈႁႅမ်တၢႆဢိူဝ်ႈ။ ၽွင်းၵူၼ်းဝၢၼ်ႈတိုၵ်ႉဝႃႈၼၼ် ၸၢႆးထိူတ်ႉၵေႃႈ သမ်ႉၵိၼ်လဝ်ႈမဝ်းမႃးလႄႈ လၢတ်ႈၵႂႃႇၸွမ်းၵႂၢမ်းၵူၼ်းမဝ်းဝႃႈ မီးလႂ် မီးလႂ် ၵဝ်ၵေႃႈတေၶႃႈၵႂၢႆးတူဝ်ၼႆႉၵူၺ်း။ ၼၢင်းဢမ်ႇၸႂ်ႈမေးၼၢင်းၵဝ်။ ၸၢႆးထိူတ်ႉၵေႃႈ ၵႂႃႇဢဝ်မိတ်ႈမႃးတႅင်းပၼ်တီႈၶေႃးၵႂၢႆးတူဝ်ၼၼ်ႉ။ ၵေႃႉပဵၼ်ဢူႈမႄႈၵေႃႈ ႁၢမ်ႈဢမ်ႇတၼ်းၶိုတ်းယဝ်ႉ။ ၸၢႆးထိူတ်ႉၵေႃႈ လႆႈလၢတ်ႈဢွၵ်ႇလူၺ်ႈလွင်ႈသႃႇၸႂ်မၼ်းႁႅင်းႁႅင်းဝႃႈ ၵမ်းၶႃႈတေသွႆးၼိူဝ်ႉၵႂၢႆးၼႆႉ ၵႂႃႇၸႅၵ်ႇပၼ်ၵူႈႁိူၼ်းလႆ။ ၼၢင်းၵႂၢႆးလႆႈတၢႆၵႂႃႇ လူၺ်ႈလွင်ႈတိူဝ်ႉဢူၵ်းတိူဝ်ႉၸႂ်သေ ၸင်ႇဢထိထၢၼ်ႇၼႂ်းၸႂ်မၼ်းဝႃႈ ဝူတ်ႈၵၢမ်ႇဢၼ်မီးတေႃႇၵၼ်ၸၢတ်ႈၼႆႉၵေႃႈ ႁႂ်ႈသုတ်းသဵင်ႈတီႈၼႆႈသေ ၸၢတ်ႈၼႃႈမႃး ယႃႇႁႂ်ႈႁႃးလႆႈႁူႉၸၵ်းၵၼ်ထႅင်ႈ ဝႃႈၼၼ်ယဝ်ႉ။ မၼ်းၵေႃႈလႆႈသဵင်ႈၸႂ်မၼ်းၵႂႃႇၵမ်းလဵဝ်။ ၵူၼ်းဝၢၼ်ႈမၢင်ၵေႃႉၵေႃႈ ႁၼ်ယဝ်ႉသေ ပဵၼ်ဢၼ်တူၵ်းၸႂ်တႄႉတႄႉ ဝၢႆးၼၢင်းၵႂၢႆးတၢႆၵႂႃႇယဝ်ႉ ပေႃႈမႄႈလႄႈၼွင်ႉယိင်းၸၢႆးထိူတ်ႉ လႆႈဢဝ်လုပ်ႇၼၢင်းၵႂၢႆး ၵႂႃႇၽင်ဝႆႉၶၢင်ႈႁိူၼ်းၶဝ်ၼၼ်ႉသေ ၵေႃႉပဵၼ်မႄႈလႆႈတိူင်ႇၵၢဝ်ႇဢွၵ်ႇမႃး လူၺ်ႈလွင်ႈတိူဝ်ႉၸႂ်ဝႃႈ ယွၼ်းႁႂ်ႈလုၵ်ႈယိင်းၵဝ် ၵႂႃႇၵိူတ်ႇတီႈလီလီ ယႃႇလႆႈမႃးၵိူတ်ႇပဵၼ်မေးဢၢႆႈထိူတ်ႉၵူၼ်းမိူၵ်ႈၼႆႉထႅင်ႈ။ ယွၼ်းႁႂ်ႈပၼ်ၶႂၢင်ႉၸိူဝ်းႁဝ်းသေၵမ်း။ 2 လိူၼ်ပူၼ်ႉၵႂႃႇ တီႈၽင်လုပ်ႇၵႂၢႆးတူဝ်ၼၼ်ႉ လႆႈမီးတူၼ်ႈပႆယူင်းဢွၵ်ႇမႃး မီးမွၵ်ႇႁၢင်ႈလီဢၢႆႁွမ်ၸွတ်ႇၵႂႃႇၵူႈတီႈၵူႈလႅၼ် တင်းဝၢၼ်ႈတင်းမိူင်းၼႆယဝ်ႉ။